မႂ်ႇသုင်ၶႃႈ သႅင်လၢင်းၼွၼ်းၶႃႈၼေႃႈ။ ဢေႃႈၶႃႈ မိူဝ်ႈဝၼ်းပူၼ်ႉၼႆႉ ဢၼ်ပဵၼ်မႄႈၵပ်းငဝ်ႈ 10 တူဝ် လႆႈသွၼ်ၵႂႃႇမူတ်းယဝ်ႉၶႃႈၼေႃႈ။ မိူဝ်ႈၼႆႉသမ်ႉ တေမႃးထႅင်ႈႁူဝ်ၶေႃႈဢၼ်မႂ်ႇ ဢၼ်ပဵၼ်မႄႈၵပ်းသွၼ်ႉ ဢီ ၼႆၶႃႈၼေႃႈ။ မႄႈၵပ်းသွၼ်ႉ ဢီ။ မႄႈၵပ်းသွၼ်ႉၼႆႉ တီႈပွင်ႇမၼ်း ၶႂ်ႈဝႃႈ ဢဝ်မႄႈၵပ်းငဝ်ႈသွင်တူဝ် မႃးလေႃးၵၼ်သေ ဢွၵ်ႇမႃးထႅင်ႈသဵင်ဢွၵ်ႇဢၼ်ၼိုင်ႈ ၼႆၶႃႈၼေႃႈ။ ဢဝ်မႄႈၵပ်းငဝ်ႈ ဢၼ်ပဵၼ် ဢ လႄႈ ဢီ သဵင်ဢွၵ်ႇမႃးလေႃးၵၼ် ဢွၵ်ႇမႃးထႅင်ႈပဵၼ်တူဝ်ၼိုင်ႈ သဵင်ဢွၵ်ႇမၼ်းၶႃႈၼေႃႈ။ ဢေႃႈၶႃႈ သဵင်ဢွၵ်ႇမၼ်းၼႆႉ မၼ်းတေလုၵ်ႉတီႈလႂ်မႃး ၼႆၶႃႈၼေႃႈ။ တူဝ်ၼႆႉ မၼ်းတေပဵၼ်သဵင် ဢ လႄႈ ဢီ လေႃးၵၼ်။ တေလႆႈလၢတ်ႈဝႆးဝႆးၶႃႈၼေႃႈ။ ဢ ဢီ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  ဢႆ ဢႆ ဢႆ။ လၢတ်ႈဝႆးဝႆး သဵင်မၼ်းတေပဵၼ်မႃး ဢႆ ၼႆၶႃႈၼေႃႈ။ ၶႃႈ ပေႃးဝႃႈႁဝ်းၶႃႈတေလႆႈတႅမ်ႈၼႆၵေႃႈ ႁဝ်းၶႃႈတေတႅမ်ႈတူဝ်ၼႆႉၵူၺ်းၶႃႈၼေႃႈ။ တူဝ်ၼႆႉတႄႉ ႁဝ်းၶႃႈႁႂ်ႈႁူႉဝႃႈ တူဝ်ၼႆႉ ဢဝ်သဵင်ဢၼ်လႂ်လေႃးၵၼ်သေ ဢွၵ်ႇမႃး ၼႆၶႃႈၼေႃႈ။ ႁဝ်းဢမ်ႇတၢပ်ႈလူဝ်ႇတႅမ်ႈဢၼ်ၼႆႉၶႃႈ။ တေလႆႈတႅမ်ႈတူဝ်ၼႆႉၵူၺ်းၶႃႈၼေႃႈ။ ၶႃႈ ဢၼ်တၢင်းၼိူဝ်မၼ်းၼႆႉၶႃႈၼေႃႈ ယၵ်းဢၼ်တၢင်ႇဝႆႉတၢင်းၼိူဝ်မၼ်းၼၼ်ႉ တေႁွင်ႉဝႃႈ ၵၢႆႇၶိုၼ်း ၼႆၶႃႈၼေႃႈ။ ၸိုဝ်ႈမၼ်းတေႁွင်ႉဝႃႈ ၵၢႆႇၶိုၼ်း ၼႆၶႃႈ။ ပေႃးဝႃႈလေႃးၼႆၵေႃႈ တေလႆႈလေႃး ဢ ၵၢႆႇၶိုၼ်း ဢႆ သဵင်ဢွၵ်ႇမၼ်းဢွၵ်ႇမႃးပဵၼ် ဢႆ ၼႆၶႃႈၼေႃႈ။ ဢ ၵၢႆႇၶိုၼ်း ဢႆ။ လၢတ်ႈပႃးတူၼ်ႈသဵင်ၶႃႈ။ ဢ ၵၢႆႇၶိုၼ်း ဢႆ။ ဢ ၵၢႆႇၶိုၼ်း ယၵ်း ဢႆႇ။ ဢ ၵၢႆႇၶိုၼ်း ယၵ်းၸမ်ႈ ဢႆႈ။ ဢ ၵၢႆႇၶိုၼ်း ၸမ်ႈၼႃႈ ဢႆး။ ဢ ၵၢႆႇၶိုၼ်း ၸမ်ႈတႂ်ႈ ဢႆႉ။ ဢ ၵၢႆႇၶိုၼ်း ယၵ်းၶိုၼ်ႈ ဢႆ။ ဢႆ ဢႆႇ ဢႆႈ ဢႆး ဢႆႉ ဢႆ။ ဢဝ် ၵ မႃးလေႃး။ ၵ ၵၢႆႇၶိုၼ်း ၵႆ။ ၶ ၵၢႆႇၶိုၼ်း ယၵ်း ၶႆႇ။ မ ၵၢႆႇၶိုၼ်း ယၵ်းၸမ်ႈ မႆႈ။ တ ၵၢႆႇၶိုၼ်း ၸမ်ႈၼႃႈ တႆး။ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ။ ႁ ၵၢႆႇၶိုၼ်း ယၵ်းၶိုၼ်ႈ ႁႆႈ။ ၵႆ ၶႆႇ မႆႈ တႆး ဝႆႉ ႁႆႈ။ ၶႃႈ ႁဝ်းၶႃႈမႃးလေႃးတူၺ်း တူဝ်လိၵ်ႈၽၢႆႇၼႆႉၶႃႈၼေႃႈ။ ၵ ၵၢႆႇၶိုၼ်း ယၵ်း ၵႆႇ။ သ တၢင်ႇၶၢတ်ႇၵႅၼ်ႇ ယၵ်း သီႇ။ တ တိုတ်းသွင် ဝ ၽႅတ်ႈ တူဝ်။ ၵႆႇသီႇတူဝ်။ မ ဢႃ ၸမ်ႈၼႃႈ မႃး။ ၸ တိုတ်းသွင် ၸမ်ႈၼႃႈ ၸူး။ ႁ ၵၢႆႇၶိုၼ်း ယၵ်းၸမ်ႈ ႁႆႈ။ မႃးၸူးႁႆႈ။ ၵ ၵၢႆႇၶိုၼ်း ၸမ်ႈတႂ်ႈ ၵႆႉ။ မ ဢႃ ၸမ်ႈၼႃႈ မႃး။ ၼ ဢႃ ယၵ်း ၼႃႇ။ ၵႆႉမႃးၼႃႇ။ တ တၢင်ႇၶၢတ်ႇၵႅၼ်ႇ ၸမ်ႈတႂ်ႈ တီႉ။ ပ ၵၢႆႇၶိုၼ်း ယၵ်း ပႆႇ။ လ ၵၢႆႇၶိုၼ်း ယၵ်းၸမ်ႈ လႆႈ။ တီႉပႆႇလႆႈ။ မ တိုတ်းသွင် တၢင်ႇ ဝ ၽႅတ်ႈ ယၵ်းၸမ်ႈ မိူဝ်ႈ။ ၵ ၵၢႆႇၶိုၼ်း ယၵ်းၸမ်ႈ ၵႆႈ။ ၼ ၵၢႆႇၶိုၼ်း ၸမ်ႈတႂ်ႈ ၼႆႉ။ မိူဝ်ႈၵႆႈၼႆႉ။ ထွမ်ႇတူၺ်းထႅင်ႈၶႃႈၼေႃႈ။ ၵႆႇသီႇတူဝ် မႃးၸူးႁႆႈ ၵႆႉမႃးၼႃႇ တီႉပႆႇလႆႈ မိူဝ်ႈၵႆႈၼႆႉ။ ထွမ်ႇတူၺ်းထႅင်ႈၽၢၵ်ႇၼႆႉၶႃႈၼေႃႈ။ ပ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ ပီႈ။ သ တိုတ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ။ ထ ၵၢႆႇၶိုၼ်း ထႆ။ ႁ ၵၢႆႇၶိုၼ်း ယၵ်းၸမ်ႈ ႁႆႈ။ ပီႈသိုဝ်ႉထႆႁႆႈ။ ႁ ၵၢႆႇၶိုၼ်း ယၵ်းၸမ်ႈ ႁႆႈ။ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး။ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ။ ၵ ၵၢႆႇၶိုၼ်း ၵႆ။ ႁႆႈမီးတီႈၵႆ။ ၾ ၵၢႆႇၶိုၼ်း ၸမ်ႈၼႃႈ ၾႆး။ မ ၵၢႆႇၶိုၼ်း ယၵ်းၸမ်ႈ မႆႈ။ ယ တိုတ်းသွင် တၢင်ႇ ဝ ၽႅတ်ႈ ယၵ်းၸမ်ႈ ယိူဝ်ႈ။ ယ ဢႃ ယၵ်းၸမ်ႈ ယႃႈ။ ၾႆးမႆႈယိူဝ်ႈယႃႈ။ မ ၵၢႆႇၶိုၼ်း ယၵ်းၸမ်ႈ မႆႈ။ ပ ဢႃ ၸမ်ႈၼႃႈ ပႃး။ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ။ ႁ ၵၢႆႇၶိုၼ်း ၸမ်ႈၼႃႈ ႁႆး။ မႆႈပႃး မႆႉႁႆး။ ဢႄသႂ်ႇ ၶ ၶႄ။ ဝ ၵၢႆႇၶိုၼ်း ၸမ်ႈၼႃႈ ဝႆး။ ဝ ၵၢႆႇၶိုၼ်း ၸမ်ႈၼႃႈ ဝႆး။ ဢႄသႂ်ႇ လ ယၵ်းၸမ်ႈ လႄႈ။ ၶႄဝႆးဝႆးလႄႈ။ ထွမ်ႇထႅင်ႈၶႃႈ။ ပီႈသိုဝ်ႉထႆႁႆႈ ႁႆႈမီးတီႈၵႆ ၾႆးမႆႈယိူဝ်ႈယႃႈ မႆႈပႃးမႆႉႁႆး ၶႄဝႆးဝႆးလႄႈ။ ဢေႃႈၶႃႈ ဢၼ်ပဵၼ်တူဝ်ထီႉ ႁႆႈ ယၵ်းၸမ်ႈ ႁႆႈ ၼႆႉၶႃႈၼေႃႈ။ တူဝ်ၼႆႉၵေႃႈပႃး တူဝ်ၼႆႉၵေႃႈပႃးၶႃႈၼေႃႈ။ ပေႃးဝႃႈပဵၼ်ယၢမ်းလဵဝ်တႄႉ တေၸႂ်ႉဢၼ်ပဵၼ်ယၵ်းၶိုၼ်ႈ ႁႆႈ ၼႆႉၶႃႈၼေႃႈ။ ပေႃးဝႃႈႁဝ်းပႃး တေၸႂ်ႉဢၼ်ယၵ်းၸမ်ႈ ႁႆႈ ၼႆႉၼႆႉ မၼ်းတေပဵၼ်သဵင် ႁႆႈ ဢၼ်ႁဝ်းႁႆႈ ႁဝ်းၶူဝ် ၸိူဝ်းၼၼ်ႉၶႃႈၼေႃႈ။ ပေႃးဝႃႈတေၸႂ်ႉတူဝ်ယၵ်းၶိုၼ်ႈ ႁႆႈ ၼႆႉတႄႉ သမ်ႉတေပဵၼ် ႁႆႈၼႃး သူၼ်ၼႃး ၸိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ၶႃႈၼႆႉၵႃႈၶႃႈၼေႃႈ။ ထူပ်းၵၼ်ထႅင်ႈ ဝီႇတီႇဢူဝ်ႇဢၼ်တေမႃးၶႃႈ။ မႂ်ႇသုင်ၶႃႈ။